ၵမ်းၼႆႉၶႃႈ ၶိုၼ်းသိုပ်ႇမႃးတူၺ်း ၶၢဝ်ႇငၢဝ်း ပီႈၼွင်ႉပၢႆႈၽေး တီႈတၢင်းမိူင်းၵိုင်ၵၼ်ထႅင်ႈဢိတ်းၼိုင်ႈၶႃႈဢေႃႈ။ ၸူဝ်ႈၽွင်းလႆႈပၢႆႈၽေးၼႆႉၶႃႈၼေႃႈ မီးပီႈၼွင်ႉပၢႆႈၽေးသွင်ၵေႃႉၶႃႈဢေႃႈ ယဵပ်ႇၺႃးမၢၵ်ႇၽင်လိၼ်သေယဝ်ႉၵေႃႈ မၢတ်ႇၸဵပ်းၵႂႃႇၶႃႈ။ တႃႇၵေႃႉၼိုင်ႈတႄႉၵေႃႈ တေလႆႈဝႃႈ မၢတ်ႇၸဵပ်းႁၢဝ်ႈႁႅင်းၼႆၶႃႈဢေႃႈ။ ၵူၼ်းမိူင်းဢိူင်ႇႁမ်းငၢႆးၶႃႈၼေႃႈ ဢၼ်လႆႈပၢႆႈၽေးသေ ၶိုၼ်းမိူဝ်းၸႂ်းႁိူၼ်းၸူဝ်ႈၶၢဝ်း တေလႆႈဝႃႈ ၸူဝ်ႈၶၢဝ်း ၼႂ်းၶၢဝ်းတၢင်းလၢႆၸူဝ်ႈမူင်းၵူၺ်းၶႃႈဢေႃႈ။ ၽိူဝ်ႇဝႃႈ ၶိုၼ်းပွၵ်ႈမႃးၶိုၼ်း ဢွင်ႈပၢႆႈၽေးၼၼ်ႉၶႃႈ ယဵပ်ႇၺႃးမၢၵ်ႇ တီႈၼႂ်းသူၼ်မၢၵ်ႇၸွၵ်းၼႆၶႃႈဢေႃႈ။ မၢတ်ႇၸဵပ်းၵႂႃႇသွင်ၵေႃႉသေယဝ်ႉၵေႃႈ လႆႈၶိုၼ်ႈႁူင်းယႃဝႆႉ တီႈမိူင်းၵိုင်ၼႆၶႃႈ။ ၸွမ်းၼင်ႇၵူၼ်းၼႂ်းပိုၼ်ႉတီႈပွင်ႇၶၢဝ်ႇမႃးၼၼ်ႉၶႃႈ မိူဝ်ႈၼႂ်းဝၼ်းထီႉ 5 လိူၼ်ထူၼ်ႈ 10 ၼႂ်းဝၼ်းလိူၼ် 10 လပ်း ဝၼ်းလိူၼ်လပ်း ဝၼ်းသိၼ်ၼၼ်ႉၶႃႈဢေႃႈ ပီႈၼွင်ႉပၢႆႈၽေးသွင်ၵေႃႉၶႃႈၼေႃႈ ပဵၼ်ၽူႈၸၢႆးၶႃႈဢေႃႈ ပဵၼ်လုင်းၶႃႈ လုင်းသွင်ၵေႃႉၶႃႈၼေႃႈ ဢၼ်ယူႇဝႆႉတီႈၵျွင်းၵုင်းၸူင် ဢိူင်ႇႁမ်းငၢႆးၼၼ်ႉၶႃႈဢေႃႈ ၶိုၼ်းမိူဝ်းၸႂ်းႁိူၼ်း မိူဝ်းဢွႆႇမူ မိူဝ်းတူၺ်းသတ်းလဵင်ႉဝူဝ်းၵႂၢႆးၼၼ်ႉၶႃႈၼေႃႈ တီႈဝၢၼ်ႈပၢင်ၶႅမ်လႄႈ ဝၢၼ်ႈၼေႃႇသႅင်ၼႆၶႃႈဢေႃႈ။ ၼိုင်ႈၵေႃႉသမ်ႉယူႇၼိုင်ႈဝၢၼ်ႈၶႃႈၼေႃႈ ၵူၺ်းၵႃႈပွၵ်ႈမိူဝ်းၸွမ်းၵၼ်ၼႆၶႃႈ။ ၽိူဝ်ႇဝႃႈပွၵ်ႈမိူဝ်း မိူဝ်းဢွႆႇမူယဝ်ႉၶိုၼ်း ဢၢင်ႈပွၵ်ႈမႃးၶိုၼ်း ဢွင်ႈပၢႆႈၽေးတီႈၵျွင်းၵုင်းၸူင်ၼၼ်ႉၶႃႈဢေႃႈ ပွၵ်ႈမႃးၶိုၼ်း ၽႅဝ်ပွတ်းတၢင်းၶႃႈ တီႈသူၼ်မၢၵ်ႇၸွၵ်း ႁိမ်းဝၢၼ်ႈႁူဝ်ၽၢႆၼၼ်ႉၶႃႈဢေႃႈ ယဵပ်ႇၺႃးမၢၵ်ႇဢၼ်ပိူၼ်ႈၽင်ဝႆႉၼၼ်ႉၶႃႈၼေႃႈ သေယဝ်ႉၵေႃႈ မၢၵ်ႇတႅၵ်ႇတိူဝ်ႉၸပ်းၵႂႃႇၼႆၶႃႈဢေႃႈ။ မိူဝ်ႈယၢမ်းဝၢႆးဝၼ်း 3 မူင်းပၢႆၼႆၶႃႈ ၼႂ်းဝၼ်းထီႉ 5 ၼၼ်ႉၶႃႈ။ ၵဵဝ်ႇလူၺ်ႈလွင်ႈဢၼ်ၼႆႉၶႃႈၼေႃႈ ၸၢႆးသႅင်ႁၢၼ် ၽူႈၸွႆႈထႅမ်ၵူၼ်းပၢႆႈၽေးမိူင်းၵိုင် လၢတ်ႈၼႄတီႈသိုဝ်ႇၶၢဝ်ႇတႆးလွတ်ႈလႅဝ်းႁဝ်းၶႃႈဝႃႈ ၸႂ်ႈတႄႉယူႇၼႆၶႃႈၼေႃႈ ဢၼ်ယဵပ်ႇၺႃးမၢၵ်ႇၼႆႉ ယဵပ်ႇၺႃးၵႂႃႇသွင်ၵေႃႉၼႆၶႃႈ။ တႃႇၵေႃႉၼိုင်ႈ ဢၼ်ပဵၼ်လုင်းသၢင်ႇၺၢၼ်ႇၼႆႉၶႃႈ ၸၢၵ်ႇမၢၵ်ႇတိူဝ်ႉၺႃးတီႈတိၼ်ႁေၵေႃႈ ၶႂ်ႈမၢတ်ႇၸဵပ်းႁႅင်းဝႆႉၼႆၶႃႈ။ မိူဝ်ႈဝႃးၵၢင်ၼႂ် မိူဝ်ႈဝႃးဝၼ်းထီႉ 6 ၶႃႈၼေႃႈ မိူဝ်ႈဝႃးယၢမ်းၵၢင်ၼႂ် ယူႇတီႈၸုမ်းၸွႆႈထႅမ်ပရႁိတၶဝ်ၼႆႉၵေႃႈ ၸင်ႇဢဝ်ၵႃးသေၵႂႃႇႁပ်ႉဢဝ် သူင်ႇယူတ်းယႃတူဝ်ဝႆႉတီႈႁူင်းယႃမိူင်းၵိုင် မိူဝ်ႈလဵဝ်တႄႉၵေႃႈ လွတ်ႈၽေးလီယဝ်ႉ ဢမ်ႇလူဝ်ႇမႆႈၸႂ်ယဝ်ႉၼႆၶႃႈဢေႃႈ။ ၶႃႈ ၵေႃႉဢၼ်ယဵပ်ႇၺႃးမၢၵ်ႇၼႆႉၶႃႈ မီးၸိုဝ်ႈဝႃႈ လုင်းသၢင်ႇၺၢၼ်ႇၶႃႈၼေႃႈ ဢႃႇယု 50 ပီ ယူႇဝၢၼ်ႈၼေႃႇသႅင်ၶႃႈ ၸၢၵ်ႇမၢၵ်ႇတိူဝ်ႉၺႃးတီႈတိၼ် လႄႈ မၢတ်ႇၸဵပ်းႁႅင်းဝႆႉၼႆၶႃႈ။ လုင်းဢွင်ႇ ဢႃႇယု 52 ပီၶႃႈ ယူႇဝၢၼ်ႈပၢင်ၶႅမ် ၸၢၵ်ႇမၢၵ်ႇတိူဝ်ႉၺႃးၸွမ်းတိၼ်လႄႈ တီႈၵွင်းလင်ၸိူဝ်းၼႆႉၶႃႈဢေႃႈ။ မိူဝ်ႈလဵဝ်ၵေႃႈ ယူတ်းယႃတူဝ်ဝႆႉယူႇတီႈႁူင်းယႃမိူင်းၵိုင် ဝႃႈၼႆၶႃႈ။ ဢၼ်ၼႆႉၵေႃႈ ဢၼ်ယဵပ်ႇၺႃးမၢၵ်ႇၼႆႉ ပဵၼ်ၼႂ်းဝၼ်းထီႉ 5 ၶႃႈၼႃႇ၊ ဢၼ်လႆႈၶိုၼ်ႈႁူင်းယႃၼႆႉ ပဵၼ်မိူဝ်ႈဝႃးဝၼ်းထီႉ 6 ၶႃႈဢေႃႈ။ ပဵၼ်ယွၼ်ႉပိူဝ်ႈသင်လႄႈ ဢမ်ႇပွင်ႇၶၢဝ်ႇငၢဝ်း ဢမ်ႇၶဝ်ႈယူတ်းယႃတူဝ် ဢၼ်ဝႃႈၼၼ်ႉတႄႉၵေႃႈ ဢမ်ႇလႆႈႁူႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ တၢင်းပုၼ်ႉၵေႃႈ တေမီးလွင်ႈၶွင်ႉၶမ်ယူႇလၢႆလၢႆဢၼ်ၼႆၶႃႈဢေႃႈ။ ဢၼ်ယဵပ်ႇၺႃးမၢၵ်ႇသမ်ႉ ပဵၼ်ယၢမ်းဝၢႆးဝၼ်း 3 မူင်းၶိုင်ႈ မိူဝ်ႈဝၼ်းထီႉ 5 မိူဝ်ႈသိုၼ်းၶႃႈၼေႃႈ။ ၵူၺ်းၵႃႈ ဢၼ်လႆႈယူတ်းယႃတူဝ်သမ်ႉ ပဵၼ်မိူဝ်ႈဝႃးယၢမ်းၵၢင်ၼႂ်ၼႆၶႃႈဢေႃႈ။ မိူဝ်ႈၽွင်းၸုမ်းပရႁိတၶဝ်ၵႂႃႇႁပ်ႉၼၼ်ႉ ယင်းတိုၵ်ႉမီးလိူတ်ႈႁႅင်ႈၸပ်းဝႆႉၸွမ်းၶႃၸိူဝ်းၼႆႉၶႃႈၼေႃႈ။ လႆႈဝႃႈ လႆႈၶၢမ်ႇၸဵပ်းယူႇတင်းၶိုၼ်း ႁဵတ်းၼၼ်ၼႆၶႃႈဢေႃႈ။ မိူဝ်ႈသိုၼ်းၵၢင်ၶိုၼ်းၼၼ်ႉၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈဢၼ်ယဵပ်ႇၺႃးမၢၵ်ႇၽင်ၸိူဝ်းၼႆႉၼႆၶႃႈၼေႃႈ၊ မၢၵ်ႇၽင်လိၼ် ဢၼ်ပီႈၼွင်ႉပၢႆႈၽေးၶဝ်ယဵပ်ႇၺႃးပွၵ်ႈၵမ်းၼႆႉၶႃႈ ပဵၼ်မၢၵ်ႇၸုမ်းလႂ်ႁၢင်ႈၵၢင်ဝႆႉ ဢၼ်ဝႃႈၼၼ်ႉတႄႉၵေႃႈ ဢမ်ႇပႆႇလႆႈႁူႉၸွမ်းၶႃႈ။ လွင်ႈယဵပ်ႇၺႃးမၢၵ်ႇမႅင်းၸိူဝ်းၼႆႉၼႆၶႃႈ ပေႃးမႃးတူၺ်းၵႃႈၵွၼ်ႇပူၼ်ႉမႃးၼႆႉၶႃႈၼေႃႈ ဢမ်ႇပႆႇယၢမ်ႈမီးသေပွၵ်ႈၼႆၶႃႈ။ ဢၼ်ယဵပ်ႇၺႃးမၢၵ်ႇၸိူဝ်းၼႆႉၼႆၶႃႈၼႃႇ လႆႈဝႃႈပွၵ်ႈၼႆႉပဵၼ်ပွၵ်ႈဢွၼ်တၢင်းသုတ်း ဢၼ်ယၢမ်ႈငိၼ်းဝႃႈမီးလွင်ႈၽင်မၢၵ်ႇမႅင်းသေ ၵူၼ်းမိူင်းယဵပ်ႇၺႃးၸိူင်ႉၼႆၼႆၶႃႈ။ တီႈတၢင်းမိူင်းၵိုင်ၼႆႉၶႃႈၼေႃႈ မိူဝ်ႈလဵဝ်ၵေႃႈ ယူတ်းယႃတူဝ်ဝႆႉယူႇတီႈႁူင်းယႃ လူဝ်ႇတၢင်းၸွႆႈထႅမ်ယူႇဢိတ်းၼိုင်ႈၼႆၶႃႈဢေႃႈ။ သင်ၸိူဝ်ႉဝႃႈပီႈၼွင်ႉၶဝ်ၶႂ်ႈၸွႆႈထႅမ်ၵေႃႈ ၵပ်းသိုပ်ႇၵႂႃႇလႆႈတီႈၸုမ်းပရႁိတၶဝ်လႆႈယူႇၼႆၶႃႈၼေႃႈ။ ပေႃးဝႃႈမႃးတူၺ်းငဝ်းလၢႆးၼႂ်းပိုၼ်ႉတီႈတၢင်းမိူင်းၵိုင်ၼႆႉၶႃႈ တေႃႇထိုင်မိူဝ်ႈဝႃးဝၼ်းထီႉ 6 လိူၼ်ထူၼ်ႈ 10 မႃးထိုင်မိူဝ်ႈၼႆႉဝၼ်းထီႉ 7 ၶႃႈၼေႃႈ။ မိူဝ်ႈဝႃးတႄႉၵေႃႈ သဵင်ၵွင်ႈသဵင်မၢၵ်ႇ ယင်းတိုၵ်ႉလႆႈငိၼ်းယူႇၼႆၶႃႈ တီႈတၢင်းဢိူင်ႇပၢင်ႇၵေႇတု ႁူမ်ႈမႃးတင်းတၢင်းဢိူင်ႇႁမ်းငၢႆးၸိူဝ်းၼႆႉၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ ယင်းတိုၵ်ႉမီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ထႅင်ႈယူႇၶႃႈဢေႃႈ ၸွမ်းပိုၼ်ႉတီႈတၢင်းမိူင်းၵိုင်ၼႆႉၶႃႈ။ ထႅင်ႈၽၢႆႇၼိုင်ႈၵေႃႈ ယွၼ်ႉပိူဝ်ႈပၢင်တိုၵ်းၼႂ်းပိုၼ်ႉတီႈ ပဵၼ်မႃးႁႅင်းၶႃႈၼေႃႈ ၵူၼ်းမိူင်းၵိုင် တီႈၼႂ်းဢိူင်ႇႁူဝ်ၶၢႆး ဢိူင်ႇပၢင်ႇၵေႇတု ဢိူင်ႇႁမ်းငၢႆး လၢႆလၢႆဝၢၼ်ႈၶႃႈ လႆႈပၢႆႈၽေးပၢင်တိုၵ်း ယူႇသဝ်းၸွမ်းဝတ်ႉၵျွင်းမုၼ်ၸဝ်ႈ လႆႈႁဵတ်းသုမ်ႉ ႁဵတ်းသွမ်း ႁဵတ်းသွင်ၶႃႈၼေႃႈ။ ဢေႃႈၶႃႈ သေၵေႃႈ ယူႇၸွမ်းႁူၺ်ႈ ၵမ်ႈၽွင်ႈၵေႃႈ ယူႇၸွမ်းႁိမ်းၶၢင်ႈတၢင်း ၸိူဝ်းၼႆႉၵေႃႈ မီးဝႆႉတင်းၼမ်ၶႃႈဢေႃႈ။ ယွၼ်ႉပိူဝ်ႈဝႃႈ ဢဝ်ပႃးတင်းထေႃႇ သေၵေႃႈ ပၢႆႈၽေးမႃးၼၼ်ႉၶႃႈၼေႃႈ။ ၶဝ်ၵေႃႈ ဢဝ်မူဝ်းၵႃႇ ႁူမ်ႇဝႆႉၼိူဝ်ထေႃႇသေၵေႃႈ ႁဵတ်းသုမ်ႉ ႁဵတ်းသွင်သေ ယူႇဝႆႉႁိမ်းၶၢင်ႈတၢင်း ၸိူဝ်းၼႆႉၵေႃႈ မီးဝႆႉတင်းၼမ်ၼႆၶႃႈဢေႃႈ။ တေမီးယူႇမွၵ်ႈ 100 ပၢႆ ၸိူဝ်းၼႆႉၶႃႈ ဢၼ်ယူႇဝႆႉတီႈ ႁဵတ်းသုမ်ႉႁဵတ်းသွင်သေ ယူႇဝႆႉႁိမ်းၶၢင်ႈတၢင်း ၸိူဝ်းၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢမ်ႇၵႂႃႇယူႇသွၼ်ႈသဝ်း တီႈဝတ်ႉၵျွင်းမုၼ်ၸဝ်ႈၶႃႈ။ ၸွမ်းၼင်ႇဢၼ်လႆႈႁပ်ႉႁူႉၼၼ်ႉၶႃႈ တီႈတၢင်းဢိူင်ႇပၢင်ႇၵေႇတု တၢင်းမိူင်းၵိုင်ၼႆႉၶႃႈၼေႃႈ မီးႁူဝ်ၼပ်ႉၵူၼ်းပၢႆႈၽေးဝႆႉယူႇမွၵ်ႈ 3000 ပၢႆၼႆၶႃႈ။ တီႈတၢင်းဢိူင်ႇႁၢမ်းငၢႆးသမ်ႉ မီး 1000 ပၢႆၶႃႈ။ တီႈတၢင်းဢိူင်ႇႁၢမ်းငၢႆးၼႆႉတႄႉၵေႃႈ တေၽႄၵၼ်ဝႆႉ ၽႄၵၼ်ယူႇဝႆႉ သၢမ်ဢွင်ႈတီႈၼႆၶႃႈ။ တေမီးတီႈၵျွင်းၵုင်းၸူင်ၶႃႈၼေႃႈ 900 ပၢႆၼႆၶႃႈ။ တီႈၵျွင်းလွႆၸၢၵ်ႈ သမ်ႉမီးယူႇမွၵ်ႈ 300 ၸိူဝ်းၼႆႉၶႃႈဢေႃႈ။ တီႈၵျွင်းၵွင်းမူးၼႆၶႃႈ တီႈၼၼ်ႈသမ်ႉ တေမီးယူႇမွၵ်ႈ 100 ၸိူဝ်းၼႆႉၶႃႈဢေႃႈ။ သၢမ်ဢွင်ႈတီႈၼႆႉသမ်ႉ တေပဵၼ်တီႈၼႂ်းဢိူင်ႇႁၢမ်းငၢႆးၶႃႈၼေႃႈ။ ၸွမ်းၼင်ႇ ၸုမ်းၸွႆႈထႅမ်ၵူၼ်းပၢႆႈၽေးၶဝ် မွၵ်ႇလၢတ်ႈတီႈသိုဝ်ႇၶၢဝ်ႇႁဝ်းၶႃႈၼႆႉၶႃႈၼေႃႈ။ မိူဝ်ႈဝႃးၼႆႉတႄႉၵေႃႈ လႆႈငိၼ်းၶၢဝ်ႇဝႃႈ ပီႈၼွင်ႉၶဝ် ဢၼ်လႆႈပၢႆႈၽေး မိူၼ်ၸိူင်ႉၼင်ႇ တီႈတၢင်းဢိူင်ႇႁူဝ်ၶၢႆးၼႆႉၶႃႈၼေႃႈ ၵမ်ႈၽွင်ႈၵေႃႈ ၶိုၼ်းပွၵ်ႈမိူဝ်းတူၺ်း မိူဝ်းၸႂ်းႁိူၼ်းၽွင်ႈယူႇၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ပၢႆႈၽေးမႃး တေမီးၶၢဝ်းတၢင်း 1 လိူၼ်ယဝ်ႉၶႃႈၼေႃႈ။ ပၢင်တိုၵ်းတီႈတၢင်းဢိူင်ႇႁူဝ်ၶၢႆးၵေႃႈ တႄႇပဵၼ်ဝၼ်းထီႉ 14 လိူၼ်ထူၼ်ႈ 9 ပူၼ်ႉမႃးၼႆႉ လိူၼ်ၼႆႉ ဝၼ်းထီႉ 14 ၵေႃႈ တေတဵမ် 1 လိူၼ်ယဝ်ႉ။ ဢေႃႈၶႃႈ။ ယွၼ်ႉပိူဝ်ႈၼၼ် ပၢႆႈၽေးမႃးၵေႃႈ ၸမ် 1 လိူၼ်လႄႈ ၶိုၼ်းပွၵ်ႈမိူဝ်းတူၺ်းသူၼ် တူၺ်းႁႆႈ မိူဝ်းတူၺ်း မိူဝ်းၸႂ်းႁိူၼ်းၼၼ်ႉၶႃႈၼေႃႈ။ ဢေႃႈၶႃႈ။ ၵမ်ႈၽွင်ႈၵေႃႈ ပွၵ်ႈမိူဝ်းယဝ်ႉ ၵူၺ်းၵႃႈဝႃႈ တေပႆႇၸၢင်ႈမိူဝ်းတႄႉတႄႉၼႆၶႃႈ။ မိူဝ်းၸႂ်းသေယဝ်ႉၵေႃႈ ၶိုၼ်းပွၵ်ႈမႃးၸိူင်ႉၼႆၵူၺ်းၼႆၶႃႈဢေႃႈ။ ယၢမ်းလဵဝ်ၵေႃႈ တၢင်းမိူင်းၵိုင်ၼႆႉ ႁူဝ်ၼပ်ႉၵူၼ်းပၢႆႈၽေးတင်းမူတ်းၶႃႈၼေႃႈ တေမီးယူႇမွၵ်ႈ 4000 ပၢႆၸိူဝ်းၼႆႉၼႆၶႃႈဢေႃႈ။ ပေႃးဝႃႈမႃးႁူမ်ႈၵၼ်တင်းမူတ်းၶႃႈၼႃႇ ၵေႃႈၼႂ်း 4000 ပၢႆၼၼ်ႉ တေၽႄၵၼ်ယူႇဝႆႉ ပဵၼ်တီႈပဵၼ်တၢင်းႁဵတ်းၼၼ်ၼႆၶႃႈဢေႃႈ။